ဢေႃႈ တိုၵ်ႉဝႃႈ တေမႃးတွၼ် ၶဝ်ႁႃပႃၼႆႉၼေႃႈ ၶဝ်ႁႃယဝ်ႉၼႆႉ တၢင်းၵႂၢင်ႈ မီးႁႄႉမွၵ်ႈ 5 ဝႃးၼေႃႈ ပႃတေလႆႈၵႃႈႁိုဝ် ၵႂႃႇတူၺ်း ၶဝ်ၵႂႃႇၵိၼ်ၼင်ႇလႂ်ၵေႃႈ ဢမ်ႇႁူႉ ဢၸွမ်း ႁၼ်ၼႃႇ ႁၼ်ၼႃႇ ၼူၺ်ႇ မႃးလၵ်ႉၵိၼ်တၢင်းၼႆႉ ၼူၺ်ႇ တူၺ်း လၵ်ႉႁႃပႃပႅတ်ႈၼႆႉၼေႃႈ ၼႆႉၼမ်ႁႃႉ။ ဢဝ်ၼမ်မေႃႈ။ ၼႆႉလႆႈသွင်မူၵ်ႇၼႆႉၼေႃႈ။ သွင်မူၵ်ႇၵေႃႈ သွင်ပီႈၼၼ်ႉၼႃႇ။ ၼူၺ်ႇ ၼူၺ်ႇ ၼၼ်ႉ လၵ်ႉႁႃပႃပႅတ်ႈၼၼ်ႉ ဝႃႈတေပႂ်ႉ တေပႂ်ႉ ပႂ်ႉဝႃႈ လၵ်ႉၵိၼ် ဝႃႈၼၼ်ႉၸႃႉ ပႂ်ႉၽႂ်။ ၵိၼ်ပႃသမ်ႇပထၢၼ်ႇၼႂ်းထိူၼ်ႇဝႃႈၼေႃႈ။ လႆႈသွင်မူၵ်ႇ ပႃဢမ်ႇလၢမ်းၽၵ်းၵူတ်ႇဢဝ်ၼႆႉတႄႉ ပႃလၢႆလၢႆၼႆႉတႄႉ။ မူၵ်ႇၼၼ်ႉ။ ၼႆႉသမ်ႉပႃမူၵ်ႇ ၼႆႉသမ်ႉပႃမူၵ်ႇဢႃႈၼႆႉ ပႃမူၵ်ႇၼႆႉ ပႃမူၵ်ႇထိူၼ်ႇ ဢေႃႈ မီးပႃၶႅဝ်ႈၼႆႉ။ ဢူဝ်ႈ မၼ်းၵေႃႈတူၺ်းႁဵတ်းၼၼ်ႉၵေႃႈ မၼ်းၵေႃႈၼၼ်ႉ သွင်တူဝ်။ တၢင်းၼႆႉသမ်ႉပႃပိင်ႈ လူဝ်ႇ ပေႃးၶႂ်ႈၸႂ်လမ်ႁေမေႃႈ လၵ်ႉႁႃပႅတ်ႈၵၼ်ၼႃႇ။ ၵၼ်တူၺ်းတူၺ်းဢႃႈၼေႃႈ ထႅင်ႈဢိတ်းၵေႃႈ တေလႆႈၵိၼ်ဢႃႈ။